မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႃႈတေမႃးတူၺ်းဝႃႈ ၼႂ်းတူဝ်ၵူၼ်းႁဝ်းၶႃႈၼႆႉ မီးသင်လၢႆလၢႆ တီႈဢၼ်ပဵၼ်ႁဝ်း။ သင်ၸိူဝ်ႉဝႃႈ မၼ်းပဵၼ်ၶွင်ႁဝ်းၼႆ မၼ်းတိုၼ်းတေဢမ်ႇတၢႆ၊ မၼ်းတိုၼ်းတေဢမ်ႇႁၢႆလၢႆၵႂႃႇ၊ မၼ်းတိုၼ်းတေထွမ်ႇၵႂၢမ်းႁဝ်း။ ၵမ်းၼႆႉ ႁဝ်းမႃးတူၺ်းဝႃႈ ၼႂ်းတူဝ်ၵူၼ်းႁဝ်းၼႆႉ ၸွင်ႇမီးသင် ဢၼ်ပဵၼ်ႁင်းႁဝ်း၊ ၸွင်ႇမီးသင် ဢၼ်ပဵၼ်တူဝ်တူၼ်ၶွင်ႁဝ်းႁိုဝ်။ ႁဝ်းဝႃႈ ႁဝ်းမီးတူဝ်မႃးယဝ်ႉ၊ ႁဝ်းမီးတႃ၊ မီးႁူ၊ မီးၶူႈၼင်၊ မီးလိၼ်ႉ၊ မီးတူဝ်၊ ယဝ်ႉၵေႃႈ မီးၸႂ်။ ၼႂ်းႁႃႈၶၼ်ၼႆႉ မီးသင်လၢႆလၢႆလႃႇ တီႈပဵၼ်ၶွင်ႁဝ်း။ ႁဝ်းဝႃႈ ႁဝ်းမီးတႃ၊ ပေႃးဝႃႈ တႃပဵၼ်ၶွင်ႁဝ်းၼႆ ႁဝ်းသင်ႇမၼ်းဝႃႈ တႃႁဝ်းယႃႇပေလူႉပေၵွႆၼႆ ၸွင်ႇမၼ်းတေလႆႈၶႃႈၼႆ။ ၵမ်းၼႆႉ ႁဝ်းဝႃႈ ႁဝ်းမီးႁူ၊ ႁဝ်းသင်ႇမၼ်းဝႃႈ ထွမ်ႇလွင်ႈလီလီၵူၺ်းၼႃႇ၊ လွင်ႈဢမ်ႇလီၼၼ်ႉ ယႃႇပေထွမ်ႇၼႆ ၸွင်ႇမၼ်းထွမ်ႇႁဝ်းၼႆ။ တၵ်ႉၵႃႉပဵၼ်သဵင် ပေႃးဝႃႈ မၼ်းလႆႈမႃးတုမ်ႉတိူဝ်ႉယူႇၼႆ မၼ်းတေဢဝ်ၶဝ်ႈမႃးမူတ်းမူတ်းၶႃႈၼႃႇ။ ၵမ်းၼႆႉ ၶူႈၼင် သင်ၸိူဝ်ႉႁဝ်းဝႃႈ မၼ်းပဵၼ်ႁင်းႁဝ်းၼႆ ႁဝ်းသင်ႇမၼ်းတေလႆႈယူႇၶႃႈၼေႃႈ။ ႁဝ်းသင်ႇ လိူၵ်ႈသုတ်ႇၼူမ်ဢၼ်လီလီၵူၺ်းၼႃႇ၊ ဢၢႆဢမ်ႇလီဢမ်ႇငၢမ်းၸိူဝ်းၼၼ်ႉ ယႃႇပေဢဝ်ၶဝ်ႈမႃး ၼႆၵေႃႈ မၼ်းဢမ်ႇပဵၼ်ၵႂႃႇလႆႈ။ ၵေႃႈမိူၼ်ၵၼ်ၶႃႈၼႃႇ။ တူဝ်ႁဝ်းၶႃႈၵေႃႈမိူၼ်ၼၼ်။ တူဝ်ႁဝ်းၶႃႈၼႆႉ ႁဝ်းသင်ႇမၼ်းဝႆႉဝႃႈ ယႃႇပေထဝ်ႈ၊ ယႃႇပေၸဵပ်း၊ ယႃႇပေပဵၼ် ၼႆၵေႃႈ မၼ်းဢမ်ႇထွမ်ႇၵႂၢမ်းႁဝ်း။ လွင်ႈထဝ်ႈ လွင်ႈၸဵပ်း လွင်ႈပဵၼ်ၸိူဝ်းၼႆႉ မၼ်းတိုၼ်းတေမီးမႃးယူႇ ၵူႈၶိုၼ်းၵူႈဝၼ်း။ မၼ်းဢမ်ႇထွမ်ႇၵႂၢမ်းႁဝ်း ယွၼ်ႉပိူဝ်ႈဝႃႈ မၼ်းဢမ်ႇလႆႈပဵၼ်ၶွင်ႁဝ်း။ ၵမ်းၼႆႉ ၸႂ်ႁဝ်းလူး၊ ႁဝ်းဝႃႈ ၸႂ်ၵေႃႈပဵၼ်ၸႂ်ႁဝ်း။ ၽြႃးပဵၼ်ၸဝ်ႈႁေႃးဝႆႉဝႃႈ လွင်ႈသင်သေဢမ်ႇဝႃႈ သင်ၸိူဝ်ႉဝႃႈ မၼ်းၵိူတ်ႇၶိုၼ်ႈမီးမႃးယဝ်ႉသေ ၶိုၼ်းလပ်းမွတ်ႇၵႂႃႇၼၼ်ႉ ဢၼ်ၼၼ်ႉ ပွင်ႇဝႃႈ ဢမ်ႇၸႂ်ႈၶွင်ႁဝ်း။ ၵမ်းၼႆႉ ႁဝ်းမႃးတူၺ်းၸႂ်ၼႆႉဝႃႈ ၸွင်ႇမၼ်းၵိူတ်ႇၶိုၼ်ႈမႃးယဝ်ႉသေ ၸွင်ႇမၼ်းလပ်းမွတ်ႇၵႂႃႇႁိုဝ်။ မၢင်ပွၵ်ႈၵေႃႈ ၼႂ်းၼိုင်ႈဝၼ်းၼႆႉ ႁဝ်းမီးတၢင်းသိူဝ်း၊ မၢင်ပွၵ်ႈၵေႃႈ ၼႂ်းၼိုင်ႈဝၼ်းၼႆႉ ႁဝ်းမီးတၢင်းတုၵ်ႉ။ တၢင်းတုၵ်ႉၵေႃႈ ဢမ်ႇၵိူတ်ႇၶိုၼ်ႈတင်းဝၼ်း၊ တၢင်းသိူဝ်းၵေႃႈ ဢမ်ႇၵိူတ်ႇၶိုၼ်ႈတင်းဝၼ်း။ ဢၼ်ၼၼ်ႉၵေႃႈ ယင်းပႆႇၸႂ်ႈႁဝ်းထႅင်ႈ။ မိူဝ်ႈဢၼ်တၢင်းသိူဝ်းၵိူတ်ႇၶိုၼ်ႈမီးမႃး တၢင်းသိူဝ်းၵေႃႈ လပ်းႁၢႆလၢႆၵႂႃႇ။ ယဝ်ႉၵေႃႈ တၢင်းတုၵ်ႉသမ်ႉ ၶိုၼ်းၵိူတ်ႇၶိုၼ်ႈမီးမႃး တႅၼ်းတၢင်ထႅင်ႈ၊ တၢင်းတုၵ်ႉၵေႃႈ ၶိုၼ်းႁၢႆလၢႆၵႂႃႇ။ ဢုပဵၵ်ႉၶႃႇၵေႃႈ ၶိုၼ်းၵိူတ်ႇၶိုၼ်ႈမီးမႃး၊ ဢုပဵၵ်ႉၶႃႇၵေႃႈ ႁၢႆလၢႆၵႂႃႇ။ မၼ်းၵေႃႈ လၢႆပုတ်ႈလၢႆပုတ်ႈယူႇၸိူင်ႉၼႆ။ ယွၼ်ႉပိူဝ်ႈဝႃႈ ၸိူဝ်းၼႆႉၵေႃႈ မၼ်းဢမ်ႇပႆႇၸႂ်ႈၶွင်။ ပေႃးၸိူင်ႉၼၼ် ၼႂ်းၶၼ်ႇႁႃႈတင်းမူတ်းၼႆႉ ရုပ်ႈၼိုင်ႈ ၼၢမ်းထႅင်ႈသီႇတူဝ်။ ရုပ်ႈၼိုင်ႈၼႆႉ ရုပ်ႈတူဝ်ႁဝ်းၼႆႉ ႁွင်ႉဝႃႈရုပ်ႈ၊ ၼၢမ်းသမ်ႉ ဝေႇတၼႃႇ၊ သၺ်ႇၺႃႇ၊ သင်ႇၶၢၼ်ႇ ယဝ်ႉၵေႃႈ ဝိၺ်ႇၺၢၼ်ႇ။ မိူဝ်ႈႁဝ်းမီးတၢင်းသိူဝ်း တၢင်းတုၵ်ႉၵေႃႈ ႁွင်ႉဝႃႈဝေႇတၼႃႇ၊ သၺ်ႇၺႃႇ လွင်ႈတွင်းလႆႈမၢႆႁူႉ လွင်ႈပုင်တႅင်ႇ ပၼ်မိူဝ်းၼႃႈ ႁဝ်းတေႁဵတ်းသင် ပီၼႃႈႁဝ်းတေႁဵတ်းသင် ၸဵမ်ၸိူဝ်းၼႆႉ။ ဢၼ်ၼႆႉ ၼႂ်းၶၼ်ႇႁႃႈတင်းမူတ်းၼႆႉ ဢမ်ႇမီးသင်ပဵၼ်ၶွင်ႁဝ်းသေမဵဝ်းၶႃႈၼႃႈ။ ၽြႃးပဵၼ်ၸဝ်ႈႁေႃးဝႃႈ တူဝ်ၼႆႉ ဢမ်ႇၸႂ်ႈၶွင်ႁဝ်းလႄႈ ဢမ်ႇၸႂ်ႈၶွင်ၵူၼ်းတၢင်ႇၵေႃႉ၊ ဝေႇတၼႃႇၵေႃႈ ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၶွင်ၵူၼ်းတၢင်ႇၵေႃႉ၊ သၺ်ႇၺႃႇၵေႃႈ ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၶွင်ၵူၼ်းတၢင်ႇၵေႃႉ၊ သင်ႇၶႃႇရၵေႃႈ ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၶွင်ၵူၼ်းတၢင်ႇၵေႃႉ၊ ဝိၺ်ႇၺႃႇၼၵေႃႈ ဢမ်ႇၸႂ်ႈၶွင်ႁဝ်းလႄႈ ဢမ်ႇၸႂ်ႈၶွင်ၵူၼ်းတၢင်ႇၵေႃႉ။ ၵူၼ်းတၢင်ႇၵေႃႉၵေႃႈ မီးမိူၼ်ႁဝ်းၼႆႉ တင်းသဵင်ႈတင်းမူတ်း။ ၶဝ်ၵေႃႈ မီးတုၵ်ႉ မီးသိူဝ်း မီးၶီ မီးမႆႈ မီးဝေႇတၼႃႇ မီးသၺ်ႇၺႃႇ မီးသင်ႇၶၢၼ်ႇ လႄႈၵေႃႈ မီးဝိၺ်ႇၺႃႇၼ မိူၼ်ၵၼ်တင်းႁဝ်းၼႆႉ မိူၼ်ၵၼ်။ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈ ဢမ်ႇၸႂ်ႈၶွင်ၶဝ်၊ ႁဝ်းၵေႃႈ ဢမ်ႇၸႂ်ႈၶွင်ႁဝ်း။ ပေႃးၸိူင်ႉၼၼ် ဢမ်ႇမီးသင်ပဵၼ်ၶွင်ႁဝ်း။ ၵမ်းၼႆႉ ႁဝ်းမႃးတူၺ်းဝႃႈ တႃႁဝ်းၼႆႉ ၼႂ်းတူဝ်ၵူၼ်းႁဝ်းၶႃႈၼႆႉ ဢမ်ႇမၼ်ႈၵိုမ်း၊ တႃၵေႃႈ ဢမ်ႇမၼ်ႈၵိုမ်း၊ ႁူၵေႃႈ ဢမ်ႇမၼ်ႈၵိုမ်း၊ ၶူႈၼင်ၵေႃႈ ဢမ်ႇမၼ်ႈၵိုမ်း။ တႃၼႆႉ မိူဝ်ႈႁဝ်းတိုၵ်ႉၼုမ်ႇ ယင်းႁၼ်ၸႅင်ႈယူႇ၊ ပေႃးထဝ်ႈ ပေႃးၵႄႇထဝ်ႈမႃးၵေႃႈ ဢမ်ႇႁၼ်ၸႅင်ႈယဝ်ႉ။ တႃမူဝ်း ႁူၵေႃႈ ဢမ်ႇငိၼ်းလီ၊ ၶူႈၼင်ၵေႃႈ ဢမ်ႇငိၼ်းဢၢႆသႅဝ်လီယဝ်ႉ၊ လိၼ်ႉၵေႃႈ ဢမ်ႇႁပ်ႉႁူႉဢရသႃႇလႆႈလီလီယဝ်ႉ။ တူဝ်ႁဝ်းၵေႃႈ ၵႄႇထဝ်ႈမႃး။ ပေႃးၸိူင်ႉၼၼ် ၼႂ်းတူဝ်ႁဝ်းၶႃႈၼႆႉ ဢမ်ႇမီးသင်ဢၼ်မၼ်ႈၵိုမ်း၊ ဢမ်ႇမီးသင်ဢၼ်ယိုၼ်းယၢဝ်း။ မိူဝ်ႈဢၼ်ႁဝ်းမီးတႃ မီးႁၢင်ႈၽၢင်တၢင်းၼွၵ်ႈ၊ မိူဝ်ႈတႃလႄႈႁၢင်ႈၽၢင်ၼႆႉ ၵႂႃႇတုမ်ႉတိူဝ်ႉၵၼ်ၵေႃႈ ပေႃးဝႃႈၼႆ တေမီးတၢင်းတုၵ်ႉတၢင်းသိူဝ်း ၵိူတ်ႇၶိုၼ်ႈမီးမႃး။ မိူဝ်ႈၵႂႃႇႁၼ်လွင်ႈလီလီၵေႃႈ တေမီးတၢင်းသိူဝ်း။ မိူဝ်ႈတႃလႄႈႁၢင်ႈၽၢင် မႃးတုမ်ႉတိူဝ်ႉၵၼ်ၼႆႉ တေမီးဝေႇတၼႃႇ တၢင်းသိူဝ်းတၢင်းတုၵ်ႉ ၵိူတ်ႇၶိုၼ်ႈမီးမႃး။ တၢင်းတုၵ်ႉတၢင်းသိူဝ်း ဢုပဵၵ်ႉၶႃႇ ဢၼ်ၵိူတ်ႇၶိုၼ်ႈမီးမႃး တီႈတႃလႄႈႁၢင်ႈၽၢင် တုမ်ႉတိူဝ်ႉၵၼ်ၼႆႉ မၼ်းပဵၼ်ၶွင်ဢမ်ႇမၼ်ႈၵိုမ်း၊ ယွၼ်ႉပိူဝ်ႈဝႃႈ မၼ်းၵိူတ်ႇမႃးတီႈၶွင်ဢမ်ႇမၼ်ႈၵိုမ်း။ သဵင်တၢင်းႁူၵေႃႈ မိူၼ်ၵၼ်ၶႃႈၼႃႈ။ မိူဝ်ႈႁဝ်းမီးႁူ ယဝ်ႉၵေႃႈမီးသဵင်၊ သဵင်လႄႈႁူၼႆႉ မႃးတုမ်ႉတိူဝ်ႉၵၼ် တေၵိူတ်ႇၶိုၼ်ႈမႃးဝေႇတၼႃႇ တုၵ်ႉႁိုဝ် သိူဝ်းႁိုဝ် ဢၼ်ၼႆႉ တေၵိူတ်ႇၶိုၼ်ႈမီးမႃး ဝၢႆးသေ ႁူလႄႈသဵင်ၼႆႉ မႃးတုမ်ႉတိူဝ်ႉၵၼ်ယဝ်ႉ။ တၢင်းသိူဝ်းတၢင်းတုၵ်ႉ ဢၼ်ၵိူတ်ႇၶိုၼ်ႈမီးမႃး ၵွပ်ႈယွၼ်ႉႁူလႄႈသဵင် တုမ်ႉတိူဝ်ႉၵၼ်ၼၼ်ႉၵေႃႈ မၼ်းတိုၼ်းတေဢမ်ႇမၼ်ႈၵိုမ်း၊ ယွၼ်ႉပိူဝ်ႈဝႃႈ မၼ်းၵိူတ်ႇၶိုၼ်ႈမႃးတီႈၶွင်ဢမ်ႇမၼ်ႈၵိုမ်း။ တီႈတႄႉမၼ်း တႃႁဝ်းၶႃႈၼႆႉ ဢမ်ႇႁူႉလွင်ႈသင်၊ ႁူႁဝ်းၶႃႈၵေႃႈ ဢမ်ႇႁူႉလွင်ႈသင်၊ ၶူႈၼင်ႁဝ်းၶႃႈၵေႃႈ ဢမ်ႇႁူႉလွင်ႈသင်၊ မၼ်းပဵၼ်ထမ်ႇမသၢတ်ႈၵူၺ်း။ ဢၼ်ႁပ်ႉႁူႉ ဢၼ်ႁူႉဝႃႈ ႁၢင်ႈလီႁၢင်ႈၸႃႉၼႆႉ ပဵၼ်သင်လႃႇ ပေႃးဝႃႈၼႆ ပဵၼ်ၸႂ်ႁဝ်း။ တႃႁၼ်လၢႆလၢႆၵူၺ်း မၼ်းဢမ်ႇႁူႉဝႃႈ မၼ်းႁၢင်ႈလီ ဢမ်ႇႁၢင်ႈလီ။ ဢၼ်ႁူႉဝႃႈ မၼ်းႁၢင်ႈလီႁိုဝ် ဢမ်ႇႁၢင်ႈလီၼႆႉ ပဵၼ်ၸႂ်။ မိူဝ်ႈႁူႁဝ်းၶႃႈ ၵႂႃႇထွမ်ႇငိၼ်းသဵင်ၵေႃႈ ႁူၼႆႉ ဢမ်ႇႁူႉတီႈပွင်ႇသင် ဝႃႈလီထွမ်ႇ ႁႃႉ ဢမ်ႇလီထွမ်ႇ။ ဢၼ်ႁူႉဝႃႈ လီထွမ်ႇ ဢမ်ႇလီထွမ်ႇၼၼ်ႉ ပဵၼ်ၸႂ်။ မိူဝ်ႈႁဝ်းလႆႈငိၼ်းဢၢႆသႅဝ်ၵေႃႈ တွၼ်ႈၼၼ်ႉၼင်ႇၵဝ်ႇ။ ႁွမ်ႁႃႉ မဵၼ်ႁႃႉ ၶုၼ်ၼင်ႁဝ်းၼႆႉ ဢမ်ႇႁူႉတီႈပွင်ႇမၼ်း။ ဢၼ်မႃးႁပ်ႉႁူႉၸႅင်ႈၼႆႉ ပဵၼ်ၸႂ်ႁဝ်း ဝိၺ်ႇၺႃႇၼ ၽူႈႁူႉၸႅင်ႈ။ လိၼ်ႉႁဝ်းၶႃႈၵေႃႈ မိူၼ်ၵၼ်၊ ၽဵတ်းႁႃႉ ဢမ်ႇၽဵတ်းႁႃႉ မၼ်းဢမ်ႇႁူႉတီႈပွင်ႇမၼ်းၶႃႈၼႃႇ၊ မၼ်းပဵၼ်ထမ်ႇမၸၢတ်ႈၶွင်မၼ်းၵူၺ်း။ ၵူၺ်းၵႃႈ ဢၼ်မႃးႁပ်ႉႁူႉဝႃႈ ဝၢၼ်ႁႃႉ ၸဵမ်းႁႃႉ ၽဵတ်းႁႃႉ ၸဵမ်ၸႃႉၵႂႃႇၸိူဝ်းၼႆႉ ပဵၼ်ၸႂ်ႁဝ်း။ ဢၼ်ဢုၼ်ႇ ဢၼ်ၵတ်း ဢၼ်မႆႈၵေႃႈ တွၼ်ႈၼၼ်ႉၼင်ႇၵဝ်ႇ တင်းတူဝ်။ တူဝ်ႁဝ်းၶႃႈၼႆႉ ပဵၼ်ထမ်ႇမၸၢတ်ႈၵူၺ်း၊ မီးလိၼ် မီးၼမ်ႉ မီးၾႆး မီးလူမ်း။ ၼႂ်းတူဝ်ႁဝ်းၶႃႈၼႆႉ မီးယူႇသီႇထၢတ်ႈ။ မိူဝ်ႈသီႇထၢတ်ႈၼႆႉ မႃးၸူႉၵၼ် ပေႃးဝႃႈၼႆၸိုင် မၼ်းတေတူင်ႉတီႈၼိုင်ႈမႃးလႆႈ။ ဝိၺ်ႇၺႃႇၼ မႃးပဵၼ်ၽူႈႁပ်ႉႁူႉၸႅင်ႈ၊ ဝိၺ်ႇၺႃႇၼ ၶဝ်ႈမႃးၼႂ်းသီႇထၢတ်ႈၼႆႉ ၼႂ်းၶၼ်ႇႁႃႈ ၸင်ႇႁွင်ႉဝႃႈၶၼ်ႇႁႃႈ။ ၵွပ်ႈပိူဝ်ႈၼၼ် ဢၼ်ႁပ်ႉႁူႉၼႆႉ ပဵၼ်ၸႂ်။ ၸႂ်ႁဝ်းၶႃႈၼႆႉ ယူႇၸွမ်းၵူႈတီႈ ဢဝ်ၵူႈလွင်ႈ ဢၼ်မီးယူႇၼႂ်းတူဝ်ႁဝ်းၶႃႈၼႆႉ။ ႁဝ်းၸဵပ်း ႁဝ်းၶႆႈ ႁဝ်းပဵၼ် ၼႆႉၵေႃႈ ၸႂ်ႁဝ်းၵေႃႈ ႁပ်ႉႁူႉလၢႆလၢႆ။ ၸႂ်ႁဝ်းၶႃႈၼႆႉ ယိင်ႈယႂ်ႇ၊ ၸႂ်ႁဝ်းၶႃႈၼႆႉ ပဵၼ်ႁူဝ်ၸၢၵ်ႈမၼ်းယဝ်ႉၶႃႈၼႃႇ။ သင်ပဵၼ်သင်ၵေႃႈ တေၸႂ်ႉၵႂႃႇတၢင်းပုၼ်ႉ၊ တေၵႂႃႇၵၢတ်ႇၵေႃႈ ၸႂ်ႁဝ်းသင်ႇ၊ တေဝူၼ်ႉသင် တေလၢတ်ႈသင် တေႁဵတ်းသင်ၵေႃႈ ၸႂ်ႁဝ်းသင်ႇ။ ႁဵတ်းလွင်ႈလီ ႁဵတ်းလွင်ႈႁၢႆႉၵေႃႈ ပဵၼ်တီႈၸႂ်ႁဝ်း။ ၵွပ်ႈပိူဝ်ႈၼၼ်လႄႈ ယူႇတီႈႁဝ်းၵူၺ်း တေႁဵတ်းလွင်ႈလီ လွင်ႈႁၢႆႉ။ ႁဝ်းလူဝ်ႇလႆႈမႃးဝူၼ်ႉထတ်းသၢင်တူၺ်းဝႃႈ ယိပ်းၵမ်ၸႂ်ႁဝ်းႁႂ်ႈလီလီ ၼင်ႇႁိုဝ်မၼ်းတေပႆၼႂ်းသဵၼ်ႈတၢင်းထုၵ်ႇ။ ၸႂ်ဢၼ်ဝႃႈၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း။ ၸႂ်ၼႆႉ မၼ်းၵိူတ်ႇလပ်း ၵိူတ်ႇလပ်းယူႇတႃႇသေႇ ယူႇၵူႈၶၢဝ်းယၢမ်း။ ဢုပမႃႇၶွင်ၸႂ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉဝႃႈ မိူၼ်ၼင်ႇမဵတ်ႉၾူၼ်ဢၼ်တူၵ်းယူႇၼႂ်းၽိဝ်ၼမ်ႉမႁႃႇသမုတ်ႉၼၼ်ႉ။ မဵတ်ႉၾူၼ်ဢၼ်တူၵ်းၵႂႃႇၼႂ်းၼၼ်ႉၼၼ်ႉ မိူဝ်ႈမၼ်းတူၵ်းသႂ်ႇၼိူဝ်ၽိဝ်ၼမ်ႉၼၼ်ႉ မၼ်းတေမီးၽွင်းၵိူတ်ႇၶိုၼ်ႈမီးမႃး။ ၽွင်းၼမ်ႉဢၼ်ၼၼ်ႉ မိူဝ်ႈမဵတ်ႉၾူၼ်တူၵ်းယဝ်ႉသေ မၼ်းတေပွင်းၶိုၼ်ႈမႃးယဝ်ႉၵေႃႈတႅၵ်ႇ ပွင်းၶိုၼ်ႈမႃးယဝ်ႉၵေႃႈတႅၵ်ႇ။ ၸႂ်ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူၼ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇဝႃႈ ၵူၼ်းႁဝ်းၼႆႉ ႁဝ်းၼင်ႈယူႇတီႈၵဝ်ႇသေ ၵူၺ်းၵႃႈ ၸႂ်ႁဝ်းၼႆႉ ဝူၼ်ႉၵႂႃႇဝႃႈ တေၵႂႃႇလႄႇၵႂႃႇ တေၵႂႃႇသိုဝ်ႉၶွင်တီႈၼၼ်ႈတီႈၼႆႈ။ မိူဝ်ႈဝႃႈ ၸႂ်ႁဝ်းၵႂႃႇမီးတီႈပုၼ်ႉ ပွင်ႇဝႃႈ တီႈတူဝ်ႁဝ်းၶႃႈၼႆႉ ဢမ်ႇမီးဝိၺၢၼ်ႇ ဢမ်ႇမီးဝိၺၢၼ်ႇၼ ပႂ်ႉပႃးယဝ်ႉ။ ဝိၺၢၼ်ႇၸႂ်ႁဝ်းၶႃႈၼၼ်ႉ ၵႂႃႇၵိူတ်ႇတီႈၼႆႈယဝ်ႉ၊ ၵႂႃႇၵိူတ်ႇတီႈတၢင်းဝူၼ်ႉႁဝ်းၼၼ်ႉယဝ်ႉ။ သင်ၸိူဝ်ႉဝႃႈ ႁဝ်းၶိုၼ်းၸၼ်မႃး မႃးႁူႉတီႈတူဝ်ႁဝ်း ပေႃးဝႃႈၼႆၸိုင် ပွင်ႇဝႃႈ ဝိၺၢၼ်ႇၼႁဝ်း တီႈဢၼ်ၵႂႃႇၵိူတ်ႇတီႈတၢင်းဝူၼ်ႉႁဝ်းၶႃႈၼၼ်ႉ မၼ်းလပ်းမွတ်ႇၵႂႃႇယဝ်ႉ။ ယဝ်ႉၵေႃႈ မၼ်းတေၶိုၼ်းမႃးၵိူတ်ႇတီႈတူဝ်ႁဝ်းၶႃႈၼႆႉ။ သင်ၸိူဝ်ႉဝႃႈ ႁဝ်းဝူၼ်ႉဢၢပ်ႇၼမ်ႉဢၢပ်ႇၼွင် ၵူၺ်းၵႃႈ တူဝ်ႁဝ်းပႆႇၵႂႃႇ ပွင်ႇဝႃႈ ဝိၺၢၼ်ႇၼႁဝ်း ၵႂႃႇၵိူတ်ႇတီႈပုၼ်ႉယဝ်ႉ။ ပေႃးၶိုၼ်းဝူၼ်ႉလႆႈဝႃႈ ႁဝ်းလူဝ်ႇၶိုၼ်းၸၼ်မၼ်း ၶိုၼ်းမႃးၶိုၼ်းတီႈတူဝ်ႁဝ်းၼႆၵေႃႈ ပွင်ႇဝႃႈ ဝိၺၢၼ်ႇၼ တီႈဢၼ်ၵႂႃႇၵိူတ်ႇတီႈၼၼ်ႈ တီႈတၢင်းဝူၼ်ႉႁဝ်းၶႃႈၼၼ်ႉ မၼ်းလပ်းမွတ်ႇၵႂႃႇယဝ်ႉ။ ယဝ်ႉၵေႃႈ ၶိုၼ်းမႃးၵိူတ်ႇတီႈ လပ်းမွတ်ႇတီႈၼႆႈၵေႃႈ ၵိူတ်ႇတီႈပုၼ်ႉ၊ လပ်းမွတ်ႇတီႈပုၼ်ႉၵေႃႈ ၵိူတ်ႇတီႈပုၼ်ႉ။ ၸႂ်ႁဝ်းၵႂႃႇဝူၼ်ႉတီႈလႂ်ၵေႃႈ ပွင်ႇဝႃႈ ဝိၺၢၼ်ႇၼ ၽဝႁဝ်းၶႃႈၼၼ်ႉ ၵႂႃႇၵိူတ်ႇတီႈၼၼ်ႈယဝ်ႉ။ သင်ၸိူဝ်ႉဝႃႈ ႁဝ်းၶႃႈဝူၼ်ႉၵႂႃႇႁဵတ်းႁၢႆႉသၢႆၸႂ်ပိူၼ်ႈ ၵႂႃႇႁႅမ်ဢသၢၵ်ႈသၢႆၸႂ်ပိူၼ်ႈတၢႆ ပေႃးၼႆၸိုင် ဢမ်ႇဝႃႈၸဵမ်မူင်ႈၸဵမ်မႅင်း မိူဝ်ႈၽွင်းယၢမ်းၼၼ်ႉၼၼ်ႉ မိူဝ်ႈႁဝ်းတိုၵ်ႉဝူၼ်ႉယူႇၼၼ်ႉ လႄႈ တူဝ်ႁဝ်းၶႃႈသမ်ႉတၢႆၵႂႃႇ ၼႂ်းၽွင်းယၢမ်းမိူဝ်ႈႁဝ်းတိုၵ်ႉဝူၼ်ႉၼၼ်ႉ ပေႃးဝႃႈၼႆၸိုင် ၽဝဢတၽၢပ်ႈ ၽဝမႂ်ႇၶွင်ႁဝ်း ဢၼ်တေလႆႈၼၼ်ႉၵေႃႈ ပဵၼ်တီႈဢၼ်တၢင်းဝူၼ်ႉႁဝ်း တိုၵ်ႉတင်ႈဝႆႉယူႇ မိူဝ်ႈၽွင်းတူဝ်ႁဝ်းတႅၵ်ႇတၢႆၼၼ်ႉ။ ဢၼ်ၼႆႉ ၽြႃးပဵၼ်ၸဝ်ႈ ႁေႃးမွၵ်ႇလၢတ်ႈၼႄၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ လူဝ်ႇလႆႈမႃးထိင်းၸႂ်ႁဝ်းၶႃႈ၊ ယႃႇပေပၼ်မၼ်းၽုင်ႉပိဝ်လႄႇလၢဝ်း၊ ယႃႇပေပၼ်မၼ်းဢွၵ်ႇၼွၵ်ႈတူဝ်ႁဝ်းၼႃႇ။ ၽြႃးပဵၼ်ၸဝ်ႈႁေႃးဝႃႈ တူဝ်ႁဝ်းၶႃႈၼႆႉၵေႃႈ မိူၼ်ႁိူၼ်းလင်ၼိုင်ႈ၊ မိူဝ်ႈဢၼ်ၸႂ်ႁဝ်းပိဝ် ၸႂ်ႁဝ်းဢမ်ႇယူႇၸွမ်းတူဝ်ၼၼ်ႉ ႁိူၼ်းႁဝ်းၶႃႈၼႆႉ တေၽင်ငၢႆႈ တေလူႉၵွႆငၢႆႈ။ သင်ၸိူဝ်ႉဝႃႈ ႁဝ်းဢမ်ႇဢဝ်ၸႂ်ႁဝ်းယူႇတီႈတူဝ် ပေႃးဝႃႈၼႆၸိုင် ၽေးၶဵၼ်ၽၢႆႇၼွၵ်ႈ ဢမ်ႇဝႃႈ လွင်ႈဢမ်ႇလီဢမ်ႇငၢမ်းၸိူဝ်းၼၼ်ႉ တေႁဵတ်းႁၢႆႉႁဝ်းလႆႈငၢႆႈငၢႆႈ။ ယွၼ်ႉပိူဝ်ႈဝႃႈ ႁိူၼ်းႁဝ်းၶႃႈၼႆႉ မၼ်းဢမ်ႇမီးၸဝ်ႈၶွင်ပႂ်ႉဝႆႉယဝ်ႉ။ သင်ၸိူဝ်ႉဝႃႈ ႁဝ်းမႃးပႂ်ႉပႃးဝႆႉယူႇ ဢဝ်ၸႂ်ႁဝ်းယူႇဝႆႉၼႂ်းၼႆႉ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ဢမ်ႇမီးသင်တေႁဵတ်းႁၢႆႉႁဝ်းလႆႈ၊ ဢမ်ႇမီးၽီၽုၵ်ႉ ၽီၽဵတ်ႇ ၽီၽၢႆးတီႈလႂ် တေမႃးႁဵတ်းႁၢႆႉႁဝ်းလႆႈ။ သင်ၸိူဝ်ႉဝႃႈ ၸႂ်ႁဝ်းၶႃႈၼႆႉ ယူႇၵိုၵ်းတူဝ် ဢဝ်တူဝ်ယူႇၵိုၵ်းၸႂ်ယူႇ ပေႃးဝႃႈၼႆၸိုင် တိုၼ်းဢမ်ႇမီးသင် ဢၼ်တေႁဵတ်းႁၢႆႉႁဝ်းလႆႈ။ ၵူၼ်းႁဝ်းဢၼ်ဝႃႈ ၽီၶဝ်ႈဝႃႈ ၸဵမ်ၸႃႉၵႂႃႇၸိူဝ်းၼႆႉ ယွၼ်ႉပိူဝ်ႈဝႃႈ ၸႂ်ၶဝ်ၼၼ်ႉ ဢမ်ႇယူႇၵိုၵ်းတူဝ်ၸဝ်ႈၵဝ်ႇ။ ၽူႈႁပ်ႉႁူႉၼၼ်ႉ ဢမ်ႇယူႇၵိုၵ်းတူဝ်ၸဝ်ႈၵဝ်ႇ။ ၵႂႃႇဝူၼ်ႉဢၼ်ပုၼ်ႉဢၼ်ၼႆႉ ပုင်တႅင်ႇယူႇၸိူင်ႉၼၼ် ဝူၼ်ႉၵူဝ်ယူႇႁင်းၵူၺ်းၸိူင်ႉၼၼ်။ ဢၼ်ၼၼ်ႉပွင်ႇဝႃႈ ၸႂ်ဢမ်ႇယူႇၸွမ်းတူဝ်ၸဝ်ႈၵဝ်ႇ။ သင်ၸိူဝ်ႉဝႃႈ ႁဝ်းဢမ်ႇဢဝ်ၸႂ်ႁဝ်းယူႇၼႂ်းတူဝ်ၸဝ်ႈၵဝ်ႇ ပေႃးၼႆ မိူၼ်ၼင်ႇႁိူၼ်းႁဝ်း မိူဝ်ႈၽူၼ်တူၵ်းမႃးၵေႃႈ မၼ်းတေႁူဝ်ႈ။ ပေႃးၽူၼ်တူၵ်းမႃးၼႂ်းႁိူၼ်းႁဝ်း မႃးယၢမ်းၽၢၵ်ႈႁဝ်း ပေႃးၼႆၸိုင် ၽၢၵ်ႈမၼ်းၵေႃႈတေၽင်ႉ တူဝ်ႁဝ်းၵေႃႈတေထဝ်ႈငၢႆႈ တေတၢႆဝႆး။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼႆ။ ၵူၼ်းႁဝ်းၶႃႈၼႆႉ သင်ၸိူဝ်ႉဝႃႈ ပၼ်ၸႂ်ၽူင်ႉပိဝ်လီလၢဝ်းၼႃႇဢလႃး ပေႃးဝႃႈၼႆၸိုင် တေထဝ်ႈငၢႆႈ တေၵႄႇငၢႆႈ။ ၵူၼ်းႁဵတ်းသမႃႇထိၶဝ် ၵူၼ်းလႆႈသမႃႇထိၶဝ်ၼႆႉ ၵူၼ်းဢၼ်ၼင်ႈသမႃႇထိယူႇပဵၼ်တႃႇသေႇၼၼ်ႉ ၵူၼ်းၸိူဝ်းၼႆႉ ၼႃႈတႃတေဢမ်ႇပေႃးပိူင်ႈ ၼႃႈတႃတေဢမ်ႇပေႃးႁၼ်ထဝ်ႈၵႃႈႁိုဝ်။ ပိူင်ႈၵၼ်ၼႃႇ တင်းၵူၼ်းတီႈဢၼ်ပွႆႇၸႂ်ၽူင်ႉပိဝ်ၼၼ်ႉ ၼႃႈတႃၵေႃႈတေဢမ်ႇလီ ၼႃႈတႃတေယုင်ႈ ၼႃႈတႃတေသဝ်ႈမွင်။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼႆ။ ၼႂ်းလွင်ႈတႄႉမၼ်းၵေႃႈ ပဵၼ်ၸိူင်ႉၼႆယူႇမိူၼ်ၵၼ်ၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ သင်ၸိူဝ်ႉဝႃႈ ၵေႃႉၼိုင်ႈဝႆႉၸႂ်ၼိမ်ၼိမ် မီးသမႃႇထိ၊ ၵေႃႉၼိုင်ႈသမ်ႉ ပၼ်ၸႂ်ၽူင်ႉပိဝ်လီလၢဝ်း ဢမ်ႇယူႇၵိုၵ်းတူဝ် ဝူၼ်ႉဢၼ်ၼၼ်ႉဢၼ်ၼႃႈ ၵုမ်ႇၵႂႃႇ ၶီၸႂ်ယွၼ်ႉဢၼ်ပုၼ်ႉ ၵုမ်ႇၵႂႃႇၶီၸႂ်ယွၼ်ႉဢၼ်ၼႆႉ ပေႃးဝႃႈၼႆၸိုင် ၼႃႈတႃၵေႃႈတေဢမ်ႇလီ တေယုင်ႈ တေၶီငဝ်မွင်ၸႂ်ယူႇ ၼႃႈတႃၵေႃႈတေဢမ်ႇၵျီႉ။ ဢၼ်ၼႆႉ ႁဝ်းၶႃႈတေႁၼ်လႆႈ သီၼႃႈတၼ်းတႃႁဝ်း။ ၵွပ်ႈပိူဝ်ႈၼၼ်လႄႈ တင်းသဵင်ႈတင်းမူတ်းၼႆႉ ႁဝ်းၶႃႈလူဝ်ႇလႆႈမႃးထိင်းၸႂ်ၸဝ်ႈၵဝ်ႇ၊ လူဝ်ႇလႆႈမႃးဢဝ်ၸႂ်ယူႇဝႆႉတီႈတူဝ်ၸဝ်ႈၵဝ်ႇ။ ၽြႃးပဵၼ်ၸဝ်ႈႁွင်ႉဝႆႉဝႃႈ လူမ်းထူၺ်ႈၸႂ်ၶဝ်ႈလႄႈ လူမ်းထူၺ်ႈၸႂ်ဢွၵ်ႇၼႆႉ ပဵၼ်တူဝ်ဢၼ်ၼိုင်ႈဢၼ်ၼိုင်ႈ ၼႂ်းတူဝ်တင်းလၢႆ။ ဝိၺ်ႇၺႃႇၼၼႆႉ မႃးယူႇတီႈလူမ်းၵေႃႈ မႃးပိုင်ႈဢိင်လူမ်းယူႇၵေႃႈယူႇလႆႈ၊ ယူႇတီႈဝေႇတၼႃႇ မႃးပိုင်ႈဢိင်ဝေႇတၼႃႇသေ ယူႇသဝ်းၵေႃႈယူႇလႆႈ၊ ယူႇတီႈသၺ်ႇၺႃႇၼ မႃးပိုင်ႈဢိင်သၺ်ႇၺႃႇၼသေ ယူႇသဝ်းၵေႃႈပဵၼ်လႆႈ၊ ယူႇတီႈသင်ႇၶႃႇရ မႃးပိုင်ႈဢိင်သင်ႇၶႃႇရသေ ယူႇသဝ်းၵေႃႈပဵၼ်လႆႈ။ ဝိၺ်ႇၺႃႇၼၼႆႉ မၼ်းတေတင်ႈယူႇၼႂ်းသီႇတီႈၼႆႉၵူၺ်း။ ပေႃးမၼ်းဢမ်ႇတင်ႈယူႇၼႂ်းရုပ်ႈ တီႈလူမ်းထူၺ်ႈၸႂ်ၶဝ်ႈၸႂ်ဢွၵ်ႇၵေႃႈ မၼ်းတေမႃးတင်ႈယူႇၼႂ်းဝေႇတၼႃႇ တၢင်းတုၵ်ႉတၢင်းသိူဝ်း ဢမ်ႇတုၵ်ႉဢမ်ႇသိူဝ်း တီႈဢုပဵၵ်ႉၶႃႇ။ ပေႃးမၼ်းဢမ်ႇယူႇတီႈၼႆႈ ပေႃးဝႃႈၼႆၸိုင် မၼ်းတေမႃးယူႇတီႈသၺ်ႇၺႃႇၼ။ ပေႃးဢမ်ႇဝူၼ်ႉလွင်ႈဝၼ်းလင်ၵေႃႈ မၼ်းတေမႃးယူႇတီႈသင်ႇၶႃႇရ လွင်ႈပုင်တႅင်ႇမိူဝ်းၼႃႈ။ မၼ်းတေယူႇလႆႈၼႂ်းသီႇထၢတ်ႈၼႆႉၵူၺ်း။ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ၼွၵ်ႈလိူဝ်သေၼၼ်ႉ ဝိၺ်ႇၺႃႇၼၼႆႉ ဢမ်ႇႁပ်ႉႁူႉလႆႈ။ တီႈဢၼ်ဝိၺ်ႇၺႃႇၼ ယူႇသဝ်းလႆႈ ႁပ်ႉႁူႉလႆႈၼႆႉ မီးသီႇထၢတ်ႈၼႆႉၵူၺ်း သီႇတီႈၼႆႉၵူၺ်း။ ဢၼ်ၼႆႉ ၽြႃးပဵၼ်ၸဝ်ႈ ႁေႃးဝႆႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၶႃႈ ၵူႈၵေႃႉယူႇၶႃႈဢေႃႈ။ သင်ၸိူဝ်ႉဝႃႈ ဝီႇတီႇဢူဝ်ႇၼႆႉ မီးၽွၼ်းလီတႃႇပီႈၼွင်ႉၶဝ် ပေႃးဝႃႈၼႆၸိုင် ယႃႇပေလိုမ်းပၼ်ႁႅင်းၶႃႈလႄႈ ယႃႇပေလိုမ်းၵူတ်းတိတ်းတၢမ်းပၼ်ၶႃႈဝႆႉၶႃႈၼႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ် ႁဵတ်းဝီႇတီႇဢူဝ်ႇႁူဝ်မႂ်ႇဢွၵ်ႇမႃးထႅင်ႈၼၼ်ႉ ယိၼ်းၸူမ်းၶွပ်ႈၸႂ် ယႂ်ႇၼမ်ထိုင်ပီႈၼွင်ႉၶဝ်သေ ယွၼ်းႁႂ်ႈပီႈၼွင်ႉၶဝ် ပၼ်ဢဵၼ်ပၼ်ႁႅင်း ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။